မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇ In Love Tai Channel ၼႆႉၶႃႈၼေႃႈ။ မိူဝ်ႈၼႆႉ တေယွၼ်းဢဝ်ၶလိပ်ႉပွတ်းဢွၼ်ႇတွၼ်ႈၼိုင်ႈ တႃႇတေလႆႈမႃးပၼ်ပီႈၼွင်ႉတႆးႁဝ်း လႆႈႁူႉထွမ်ႇႁၼ်ထိုင် မိူင်းထႆး ဢၼ်ၽႂ်ၽႂ်ၵေႃႈၶႂ်ႈမႃး ဢမ်ႇဝႃႈၵူၼ်းတႆး ဢမ်ႇဝႃႈၵူၼ်းမၢၼ်ႈ ဢမ်ႇဝႃႈၵူၼ်းၼႃႈၽိူၵ်ႇ ဢမ်ႇဝႃႈၵူၼ်းဢမေႇရိၵၼ်ႇ ၶႂ်ႈမႃးလႄႇၼႂ်းမိူင်းထႆး။ ႁဝ်းတေလႆႈဢွၼ်မႃးႁူႉၸၵ်း ပိုၼ်းမိူင်းထႆး မီးယူႇလၢႆမိူင်း ယဝ်ႉမႃးသေဢမ်ႇၵႃး တေလႆႈႁူႉဝႃႈ မိူင်းၵွၵ်ႇ မိူဝ်ႈဢွၼ်တၢင်းမီးၸိုဝ်ႈဝႃႈသင်၊ မိူင်းၵွၵ်ႇပဵၼ်မိူင်းသင် မီးသင်လီလီ ၼႆ မိူဝ်ႈၼႆႉ ယွၼ်းမႃးထွမ်ႇ မႃးထွမ်ႇတူၺ်းထႅင်ႈၶႃႈၼေႃႈ။ กรุงเทพดูดเทพสร้าง တၢင်းႁၢင်ႈလီ မိူင်းၵွၵ်ႇၼႆႉဝႃႈ မိူၼ်ၶုၼ်ၽီမႃးႁဵတ်းသၢင်ႈဝႆႉဝႃႈ။ ၼမ်ႇပၢတ်ႈသွင် ပဵၼ်ၵၢင်ၸႂ်မိူင်း တႃႇၵၢၼ်ဢုပ်ႉပိူင်ႇ ၵူႈလွင်ႈလွင်ႈဝႃႈ။ ၽႃႇသႃႇထႆး ပိူၼ်ႈႁွင်ႉဝႃႈႁိုဝ် เป็นศูนย์กลางการปกครอง ၼႆၶႃႈၼေႃႈ။ ၼမ်ႇပၢတ်ႈသၢမ် วัดวังหอคำ ဢၼ်ႁၢင်ႈလီႁၢင်ႈငၢမ်း ပဵၼ်မိူင်းလူင်ၶွင်ထႆးဝႃႈ วัดวังงามเรืองรอง เมืองของไทย หรือเมืองหลวงไทย ဢွၼ်တၢင်းမၼ်းမီးၸိုဝ်ႈဝႃႈသင်ၼႆၶႃႈၼႃႇ။ မိူဝ်ႈဢွၼ်တၢင်းၵဝ်ႇၵွၼ်ႇၼၼ်ႉ ပိူၼ်ႈႁွင်ႉဝႃႈမိူင်းၵွၵ်ႇၼႆၶႃႈၼႃႇ။ ၸိုဝ်ႈၵဝ်ႇမၼ်း မိူဝ်ႈလဵဝ်လၢႆႈမႃးပဵၼ်ၵုင်းထဵပ်ႈၼႆႉ။ ၽူႈလႂ်ၵေႃႈ ဢၼ်မႃးလၢႆႈမၼ်းၼႆၶႃႈၼႃႇ ၶႃႈတေဢွၼ်ႁႂ်ႈပီႈၼွင်ႉႁဝ်းလႆႈႁူႉၸၵ်း ၶုၼ်ႁေႃၶမ်း ชื่อสมเด็จพระพุทธยอดฟ้า ฟ้าจุฬาโลก ၼႆၶႃႈၼႃႇ มหาราช ဢၼ်ၼႆႉ ၸိုဝ်ႈၽူႈဢၼ်မႃးလႅၵ်ႈလၢႆႈ မိူင်းၵွၵ်ႇ ႁႂ်ႈမႃးပဵၼ်ၵုင်းထဵပ်ႈဢႃႉ။ မၼ်းၸဝ်ႈလႆႈၶိုၼ်ႈပဵၼ်ၶုၼ်ႁေႃၶမ်း ราชวงศ์จักรี ၸင်ႇမႃးတၢင်ႇၸိုဝ်ႈသႂ်ႇမႂ်ႇဝႃႈ ၵုင်းထဵပ်ႈ ၼႆၶႃႈၼႃႇ ၵုင်းထဵပ်ႈ ၼႆၶႃႈၼႃႇ။ မိူဝ်ႈလႂ်သမ်ႉလႆႈၶိုၼ်ႈပဵၼ်ၶုၼ်ႁေႃၶမ်း ၶိုၼ်ႈယဝ်ႉဢေႃႈ သမ်ႉမႃးလႆႈတႄႇမိူင်းမႂ်ႇ ႁဵတ်းမိူင်းမႂ်ႇ သၢင်ႈမိူင်းမႂ်ႇ မႃးၼၼ်ႉၶႃႈၼေႃႈ။ သၢင်ႈဢေႃႈ ဝၢင်းသဝ်မိူင်း မိူဝ်ႈဝၼ်းထီႉ 21 ဢေႇပရိဝ်ႇ 2325 ၶၢဝ်းယၢမ်းမိူဝ်ႈလဵဝ်ၵေႃႈ မီးယူႇ 238 ပီ။ ဝၼ်းမိူဝ်ႈမၼ်းၸဝ်ႈ ၶိုၼ်ႈပဵၼ်ၶုၼ်ႁေႃၶမ်း ဝၼ်းထီႉ 13 လိူၼ်ၸုၼ်ႇ 2325 238 ပီၼင်ႇၵဝ်ႇဝႃႈ ပဵၼ်ဝဵင်းလူင်ဝႃႈ တႃႇၵၢၼ်တေႃႉသူင်ႇၵူႈလွင်ႈလွင်ႈ ဢမ်ႇဝႃႈၵၢၼ်ၵႃႉၶၢႆဢႃႈ ဢမ်ႇဝႃႈတၢင်းႁိူဝ်းၼမ်ႉဢႃႈ ႁိူဝ်းမိၼ်ဢႃႈ ၼႃႇ ဢမ်ႇဝႃႈတၢင်းၵၢၼ်သိုၵ်းဢႃႈ ဢမ်ႇဝႃႈၵၢၼ်ဢုပ်ႉပိူင်ႇၵူႈလွင်ႈလွင်ႈၼႆၶႃႈၼႃႇ ဢဝ်မႃးဝႆႉတီႈမိူင်းၵွၵ်ႇ ဢမ်ႇၼၼ်ႁွင်ႉဝႃႈၵုင်းထဵပ်ႈ ၼႃႇ ပီႈၼွင်ႉတႆးႁွင်ႉဝႃႈမိူင်းၵွၵ်ႇၼႆယူႇၶႃႈၼေႃႈ။ ၼႃႈၵၢၼ်ၵူႈလွင်ႈလွင်ႈ ဢမ်ႇဝႃႈၼႃႈၵၢၼ်သိုၵ်းဢႃႈ ၽႃႇသႃႇထႆးၶဝ်ႁွင်ႉဝႃႈ ศูนย์ราชการการปกครอง ဢမ်ႇဝႃႈၽၢႆႇၶၢဝ်ႇဢႃႈ ၽၢႆႇၵၢၼ်ၵူႈလွင်ႈလွင်ႈ ၽူင်းဢႃႈ ႁႂ်ႈၼႆ ဢဝ်မႃးဝႆႉတီႈၼႆႈဝႃႈ ၵူႈတီႈမိူင်းၵွၵ်ႇ ပဵၼ်မိူင်းလူင်မိူင်းယႂ်ႇယဝ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ မႃးထႅင်ႈ တၢင်းၵႂၢင်ႈတီႈလိၼ် တေလႆႈႁူႉၸၵ်းဢိတ်းၶႃႈ။ တၢင်းၵႂၢင်ႈတီႈလိၼ် တီႈမိူင်းၵွၵ်ႇၼႆႉ မီးယူႇ 1,506,8073 တရၢင်းၵီႇလူဝ်ႇမႅတ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်တၢင်းႁူႉ ၼႃႈလိၼ်ၼင်လိၼ် ၼႂ်းမိူင်းၵွၵ်ႇၼႆႉၼႆၶႃႈ။ မႅင်ႇၵၢၼ်ဢုပ်ႉပိူင်ႇယူႇ 50 မိူင်းၼႆၶႃႈ။ 50 မိူင်းၵူၺ်းၼႃႇ ႁဝ်းၶႃႈတေဢမ်ႇဢုပ်ႇလၢတ်ႈတင်းသဵင်ႈၼႆၶႃႈၼေႃႈ။ ၵမ်းၼႆႉ ၽိူဝ်ႇမႃး ႁဝ်းမႃးယွၼ်းလၢတ်ႈဝႃႈ ၶူင်ႇႁိူဝ်းမိၼ်ၼႆႉ ဢဝ်ဝႆႉယူႇတီႈလႂ် မႅင်ႇပဵၼ် 50 ၶဵတ်ႇၼၼ်ႉၼႆ သၼၢမ်မိၼ်ၵဝ်ႇ ပိူၼ်ႈႁွင်ႉဝႃႈ ၶူင်ႇႁိူဝ်းမိၼ်ၵဝ်ႇ ဢၼ်ယူႇတီႈတွၼ်းမိူင်း ယူႇတီႈတွၼ်းမိူင်းၵေႃႈ ယူႇၶဵတ်ႇတွၼ်းမိူင်း ဢၼ်ၶူင်ႇႁိူဝ်း ၸိုဝ်ႈဝႃႈ သုဝၼ်ႇၼၽူႇမိ ၼႆၵေႃႈ ယူႇတီႈၶဵတ်ႇလၢတ်ႈၵပင်ႇၼႆၶႃႈၼေႃႈ။ 50 ၶဵတ်ႇ ႁဝ်းၶႃႈတေဢမ်ႇလၢတ်ႈသဵင်ႈ။ ၵမ်းၼႆႉ ဢၼ်တေယွၼ်းလၢတ်ႈၼႆႉ တေမီးၶဵတ်ႇဢၼ်သမ်ၶၼ်း သမ်ၶၼ်း ဢၼ်တူဝ်တွၼ်း ဢၼ်မီးၸိုဝ်ႈမီးသဵင်ဢိတ်းၼိုင်ႈ မိူၼ်ၸိူင်ႉၼင်ႇဝႃႈ วัดพระแก้ว วัดพระแก้ว ชื่อจริงๆ เปิ้นว่า วัดพระศรีรัตนศาสดาราม ဢၼ်ၼႆႉသမ်ႉယူႇတီႈၶဵတ်ႇလႂ်ၼႆၶႃႈ။ ယူႇၼႂ်းၶဵတ်ႇพระนคร ယူႇၼႂ်းၶဵတ်ႇพระนคร ၼႆႉတေဢွၼ်ပီႈၼွင်ႉႁဝ်းလႆႈႁူႉၸၵ်းဢွင်ႈလႄႇၼႂ်းမိူင်းၵွၵ်ႇ ဝႃႈပီႈၼွင်ႉယူႇမိူင်းတႆးဢႃႈ ဝႃႈပီႈၼွင်ႉယူႇတီႈလႂ်တီႈလႂ် ဢၼ်ယူႇမႃး ဢၼ်မႃးႁဵတ်းၵၢၼ်ယူႇၼႂ်းမိူင်းထႆးသေတႃႉၼႆၵေႃႈ မၢင်ပွၵ်ႈတေဢမ်ႇလႆႈၵႂႃႇလႄႇတူၺ်းဢဝ်ၶႃႈၼေႃႈ။ ဢၼ်ၼမ်ႇပၢတ်ႈၼိုင်ႈ ပေႃးမႃးႁွတ်ႈမိူင်းၵွၵ်ႇ ႁွတ်ႈမိူင်းထႆး ပေႃးပႆၵႂႃႇႁွတ်ႈတီႈ วัดพระศรีรัตนศาสดาราม หรือวัดพระแก้ว ဢၼ်ၼႆႉပဵၼ်သင်ၼႆ ပဵၼ်ဝတ်ႉဢၼ်ၵိုမ်းမိူင်းထႆး ပဵၼ်ဝတ်ႉဢၼ်မီးၽြႃးပဵၼ်သႅင် ပိူၼ်ႈႁွင်ႉဝႃႈ ပဵၼ်ယုၵ်ႉၼၼ်ႉၶႃႈၼႃႇ ပဵၼ်မၢၵ်ႇႁိၼ်ယုၵ်ႉၼၼ်ႉၶႃႈ ပဵၼ်မၢၵ်ႇႁိၼ်သီၶဵဝ်။ ယဝ်ႉၵေႃႈ ၼမ်ႇပၢတ်ႈသွင် ဢၼ်တေလႆႈမိူဝ်းလႄႇၼႆႉ ပိူၼ်ႈႁွင်ႉဝႃႈ တီႈၵဵပ်းဢွင်ႈၶူဝ်းၶွင် พิพิธภัณฑ์แห่งชาติ တီႈၼႄၽၢင်ႁၢင်ႈၶူဝ်းၶွင်တႆး ထႆး ယဝ်ႉၵေႃႈမီး วัดอรุณวราราม ဢၼ်ၼႆႉပဵၼ်ဝတ်ႉသၢင်ႈမႃးတႄႇမိူဝ်ႈၵၢပ်ႈဢၼ် สมเด็จพุทธยอดฟ้าจุฬาโลก ၼၼ်ႉၵေႃႈ พระเจ้าตาก ၼႆၶႃႈၼႃႇ။ ဢၼ်ၼႆႉၵေႃႈ တေလႆႈဢွၼ်မိူဝ်းလႄႇတူၺ်းယူႇၸမ်ၸမ်ၼႃႇၶႃႈ။ ၼမ်ႇပၢတ်ႈ 4 မႃး ပဵၼ်ဝတ်ႉၽူဝ်းၶႃႈ ဝတ်ႉၽူဝ်း။ ၼမ်ႇပၢတ်ႈ 5 မႃး พระที่นั่งวิมานเมฆ ၼႆႉၶႃႈ ပဵၼ်ဝင်းၵဝ်ၶႃႈၼႃႇ။ พระที่นั่งวิมานเมฆ ၼႆႉ ပဵၼ်ဝင်းယႂ်ႇ ၸမ်တီႈၶဝ်လိၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 6 မႃး เขาดินวนา။ ၼမ်ႇပၢတ်ႈ 7 မႃး วัดภูเขาทอง ၼႆႉပဵၼ်မီး ပိူၼ်ႈႁွင်ႉဝႃႈ ဢၼ်မႅတ်ႈဢၼ်ထွတ်ႈ ပိူၼ်ႈႁွင်ႉဝႃႈ မီးၵႅဝ်ႈမီးသႅင် ဢၼ်ၽြႃးၸဝ်ႈပဵၼ် ပိူၼ်ႈႁွင်ႉဝႃႈ ပဵၼ်ႁွင်ႉဝႃႈ ပဵၼ်ၽြႃးထၢတ်ႈၼၼ်ႉၶႃႈၼႃႇ။ ပဵၼ်ထွတ်ႈမႅတ်ႈဢွၵ်ႇမႃးယဝ်ႉၼႆ วัดภูเขาทอง။ ၼမ်ႇပၢတ်ႈ 8 မႃး ၼမ်ႇပၢတ်ႈ 8 မႃး ပဵၼ်สวนสยาม ပဵၼ်ဢွင်ႇလေႇ ပဵၼ်ၼမ်ႉပၢင်ႇလၢႆႇ ဢၼ်ၵူၼ်းႁဵတ်းၶိုၼ်ႈမႃးၼႆၶႃႈၼႃႇ။ မၼ်းတေမီးမိူၼ်ၼမ်ႉပၢင်ႇလၢႆႇၵူၺ်းၼႃႇ မၼ်းဢမ်ႇၸဵမ်မိူၼ်ၼမ်ႉပၢင်ႇလၢႆႇၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ สวนสยาม။ ယဝ်ႉၵေႃႈ ၼမ်ႇပၢတ်ႈ 9 สวนสัตว์ดุสิต ဢၼ်ၼႆႉပဵၼ်တီႈဝႆႉၵဵပ်းတူဝ်သတ်း ယူႇၸမ်ၼႆၶႃႈ။ မိူဝ်ႈလဵဝ်တႄႉ တေၶၢႆႉယဝ်ႉၼႆၶႃႈၼေႃႈ။ ပေႃးပီႈၼွင်ႉႁဝ်းယၢမ်ႈမိူဝ်းလႄႇၵေႃႈ တေလႆႈႁၼ် မိူဝ်ႈလဵဝ်တႄႉ ၶၢႆႉၵႂႃႇပဵၼ်မၢင်ၸိူဝ်း မၢင်ၸိူဝ်းၵေႃႈ တေမီးဝႆႉယူႇၼႆၶႃႈ။ ၼမ်ႇပၢတ်ႈ 10 မႃးၼႆႉ ပဵၼ်သူၼ်ၼႃႇ သူၼ်တႃႇဢွင်ႇလေႇ ၶွင်ၵူၼ်းမိူင်းၵွၵ်ႇ ဢၼ်ယူႇဝႆႉၸမ်ႁိမ်းႁွမ်း ပိူၼ်ႈႁွင်ႉဝႃႈ เขตสวนหลวง ร.9 ဢၼ်ၼႆႉ သၢင်ႈၶိုၼ်ႈမႃး ႁဵတ်းၶိုၼ်ႈမႃး ပုၼ်ႈတႃႇ ယုၵ်ႉယေႃးၵုင်ႇမုၼ် တၢင်ႇထိုင် ၸဝ်ႈၶုၼ်ႁေႃၶမ်း ၼမ်ႇပၢတ်ႈ 9 ယဝ်ႉ ၸင်ႇႁွင်ႉဝႃႈ สวนหลวงรัชกาลที่ 9 ၼႆၶႃႈ။ ဢၼ်ၼႆႉပဵၼ်မိူၼ်ၸိူင်ႉဝႃႈ ႁဵတ်းဝႆႉလူႇတၢၼ်း။ ၼမ်ႇပၢတ်ႈ 11 สนามหลวง ၶႃႈ။ สนามหลวง ၼႆႉ တေၸမ်ယူႇတီႈ วัดพระแก้ว ၼႆၶႃႈၼႃႇ။ တီႈၼႆႈပဵၼ်သင်ၶႃႈ တီႈပဵၼ်ဢွင်ႈယႂ်ႇယႂ်ႇ မီးတူၼ်ႈမၢၵ်ႇၶၢမ်ၵႅင်းၼႆႉ လွပ်ႈဝႆႉတီႈၼႆႈ ဝႆႉႁဵတ်းပၢင်ပွႆး ဝႆႉႁဵတ်းတၢင်းဢၼ်လႂ်ဢၼ်လႂ် တႃႇပဵၼ်ၼႂ်းဝၢင်းလူင် ၼႂ်းႁေႃၶမ်းယႂ်ႇၼႆၶႃႈ။ ယဝ်ႉၵေႃႈ မိူင်းၵွၵ်ႇတေလႆႈၸႂ်ႉတိုဝ်းၼႆၶႃႈ။ ဢၼ်ၼႆႉပဵၼ်တီႈဢွင်ႈလေႇၸႂ်ၼႆၶႃႈၼေႃႈ။ ၼမ်ႇပၢတ်ႈ 12 မႃး สวนจตุจักร ၼႆႉသမ်ႉပဵၼ်သင်ၼႆၶႃႈ။ สวนจตุจักร สวนၼႆႉပဵၼ်တီႈၶၢႆၶူဝ်း ၵႃႈၶၼ်ၶူဝ်းဢၼ်ထုၵ်ႇထုၵ်ႇ ယဝ်ႉၵေႃႈမီးသူၼ်ႁႂ်ႈၵူၼ်းၵႂႃႇပႆလႄႇ။ မိူဝ်ႈႁဝ်းၶႃႈၶဝ်ႈမႃးမိူင်းထႆးမႂ်ႇမႂ်ႇၼႆႉ ႁဝ်းၶႃႈၵေႃႈၵႂႃႇၼင်ႈတီႈၼႆႈၵေႃႈၶႃႈ ၵႂႃႇလႄႇတူၺ်းသၢဝ် ၵႂႃႇလႄႇၸႂ် ၵႂႃႇလိုဝ်ႈၸႂ်ၼႆ တေမိူဝ်းတီႈၼႆႈလႆႈၼႆၶႃႈၼႃႇ สวนจตุจักร။ ယဝ်ႉမႃး ဢၼ်ပဵၼ်ၶိုၼ်ႈၸိုဝ်ႈလိုဝ်းၶျႃးၼႃႇ ပီႈၼွင်ႉမႃးၼႃႇ ပီႈၼွင်ႉလႆႈလႆႈမႃးၼႆႉ ႁႂ်ႈတေလႆႈဢွၼ်မိူဝ်းၼႆႉ ပိူၼ်ႈဝႃႈ Safari World။ Safari World ၼႆႉပဵၼ် မီးတူဝ်ၼမ်ႉ မီးတူဝ်သတ်းၼမ်ႉ မီးပႃလူဝ်းမႃးၼႆၶႃႈၼႃႇ။ ယဝ်ႉၵေႃႈမီးမႃႉလၢႆး မီးသင်ပဵၼ်ဢွင်ႈလေႇ ဢၼ်ၼႆႉၵေႃႈတေလႆႈမိူဝ်း။ ၼမ်ႇပၢတ်ႈ 14 မႃး ႁၢင်ႈ แพลทินัม แพลทินัม ထႅဝ်ပတူၼမ်ႉၼႆၶႃႈၼႃႇ တေၶၢႆၶူဝ်းၶွင် ပေႃးပီႈၼွင်ႉၶဝ်မႃး လိုမ်းၼၼ်ႉ ပီႈၼွင်ႉၶဝ်ၶႂ်ႈလႆႈၶူဝ်း ဢၼ်ႁၢင်ႈလီႁၢင်ႈၶႅမ်ႉၼႆႉ မီးဝႆႉတီႈၼႆႈ။ ယဝ်ႉၵမ်းၼႆႉ ထႅင်ႈတီႈၼမ်ႇပၢတ်ႈ 15 ၼႆႉ ပဵၼ်တီႈဢွင်ႈယူႇ ဢွင်ႈသဝ်း ဢွင်ႈလႄႇ ဢွင်ႈၵႃႉ ဢွင်ႈၶၢႆ တႃႇပီႈၼွင်ႉၶႄႇ ဢၼ်ၽၢတ်ႇယၢၼ်မိူင်းၶႄႇလႄႈ မႃးယူႇတီႈယဝ်ႇဝရၢတ်ႈၼႆၶႃႈၼႃႇ။ တီႈၼႆႈတေမီးသင်ၶႃႈ မီးလွင်ႈၵိၼ် မီးတၢင်းၵိၼ် တၢင်းၵိၼ်ဢၼ်ႁဝ်းၶႂ်ႈၵႂႃႇႁၼ်ၼႆႉ တေမီးတီႈၼႆႈ တႃႇပီႈၼွင်ႉၶႄႇၶဝ်။ ယဝ်ႉၵေႃႈၶၢႆၶမ်းၶႃႈ တီႈၼႆႈၶၢႆၶမ်း ယဝ်ႇဝရၢတ်ႈၼႆၶႃႈၼေႃႈ။ ၼမ်ႇပၢတ်ႈ 16 หอศิลปะแห่งชาติ ဢၼ်ၼႆႉပွင်ႇဝႃႈသင်ၶႃႈ မီးၵူႈလွင်ႈလွင်ႈ ၽႂ်မီးလၢႆးမႆႉလၢႆးမိုဝ်း ဢၼ်ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ ပိူၼ်ႈတေဢဝ်ၵႂႃႇတၢင်ႇဝႆႉတီႈၼႆႈၶႃႈ ပိူၼ်ႈတေဢဝ်ၵႂႃႇၼႄဝႆႉတီႈၼႆႈၶႃႈၼႆၶႃႈၼႃႇ။ ၼမ်ႇပၢတ်ႈ 16 ၼႃႇ ဢၼ်ၼႆႉပဵၼ်တီႈဢွင်ႈလႄႇ ႁဝ်းၶႃႈတေယွၼ်းလၢတ်ႈပၼ်ပီႈၼွင်ႉၶဝ်လႆႈႁူႉထွမ်ႇၼႃႇၶႃႈၼႃႇ။ ၵမ်းၼႆႉ ဢၼ်မိူင်းၵွၵ်ႇ မိူင်းၵွၵ်ႇဢၼ်မၼ်းၼၼ်ႉ မီးသင်ၶႃႈ မီးသင်ထႅင်ႈၶႃႈ။ မိူင်းၵွၵ်ႇၼႆႉ ၼမ်ႉတေမီးပၢင်ပွႆး 1 ပီ 1 ပွၵ်ႈ งานประจำปี ဢၼ်ဝႃႈၼၼ်ႉၶႃႈ။ တေမီးငၢၼ်းသင်ၶႃႈ งานพระราชพิธีจรดพระนังคัลแรกนาขวัญ ၼႆၶႃႈ ၼႂ်းလိူၼ်ၽိုတ်ႉသၽႃႇၶူမ်း ၶွင်ၵူႈပီ ၵူႈပီ တေငႄႈသႂ်ႇမွၵ်ႈလိူၼ် 5 ပဵၼ်ႁိုဝ်ၶႃႈလႃႇ พระราชพิธี ၼႃႇ นังคัลแรก ဢၼ်ၼၼ်ႉၼႃႇ ဢၼ်ဝႃႈၼၼ်ႉ ပွင်ႇဝႃႈႁိုဝ်ၼႆ ပဵၼ်ဢဝ် ပိူၼ်ႈႁွင်ႉဝႃႈ ပဵၼ်မိူၼ်ၸိူင်ႉဝႃႈ တၢင်ႇထိုင် ၵုင်ႇမုၼ်ၶဝ်ႈ ၵူၼ်းႁဵတ်းၼႃး ဢဝ်ၶဝ်ႈ ဢဝ်မဵတ်ႉၶဝ်ႈမႃးဝၢၼ်ႇၼႆ ၶုၼ်ႁေႃၶမ်းတေလႆႈဢွၵ်ႇမႃးဝၢၼ်ႇၼၼ်ႉၼႆၶႃႈၼႃႇ။ พระราชพิธีจรดพระนังคัลแรก ဢၼ်ဝႃႈၼၼ်ႉၶႃႈ။ ယဝ်ႉၵေႃႈတေ ဝူဝ်းၼႆႉတေမႃးၵိၼ်ၶႃႈ။ မၼ်းတေမီးလဝ်ႈၽွင်ႈ မီးၼမ်ႉၽွင်ႈ မီး หมากไม้ธัญพืช ต่างๆ ဢၼ်ပဵၼ်ၶွင်ၵိၼ်ၵူၼ်းၼႆႉ ပေႃးဝူဝ်းမၼ်းၵိၼ်သင်ၼႆၵေႃႈ ၽြၢမ်းဢၼ်ဝႃႈၼၼ်ႉ တေပဵၼ်ၽူႈမႃးတူင်ႉတၵ်ႉယဝ်ႉ ဝႃႈပီၼႆႉ ႁဵတ်းၼႃးၵေႃႈလီ ၽူၼ်ၵေႃႈလီ ၼမ်ႉၵေႃႈလီ ၼမ်ႉၵေႃႈတေဢမ်ႇလုပ်ႈ ၼမ်ႉၵေႃႈတေဢမ်ႇႁႅင်ႈလႅင်ႉၼႆၶႃႈၼႃႇ။ ဢဝ်ၶူဝ်းၼၼ်ႉယဝ်ႉၶႃႈ ဝူဝ်းၼၼ်ႉၶႃႈ ပဵၼ်တူဝ်မႃးတူင်ႉတၵ်ႉ မႃးတၢႆဝႃႈ ပီၼႆႉတေပဵၼ်ႁိုဝ် ပဵၼ်ႁိုဝ် သၽႃႇဝတေလႅၵ်ႈလၢႆႈသင် လႅၵ်ႈလၢႆႈသင် ဢၼ်ၼႆႉ ပဵၼ်တၢင်းယုမ်ႇယမ် ပဵၼ်တၢင်းၼပ်ႉယမ် ၽူႈတေလႆႈမႃးဢွၼ်ႁဵတ်းၼႆႉ လူဝ်ႇပဵၼ် ၼမ်ႇပၢတ်ႈ 1 ၶုၼ်ႁေႃၶမ်း၊ ၼမ်ႇပၢတ်ႈ 2 မႃး တေပဵၼ် ပိူၼ်ႈႁွင်ႉဝႃႈ ဢၼ်မီးၼႃႈၵၢၼ် ၵဵဝ်ႇၵပ်းလွင်ႈၵၢၼ်ႁဵတ်းႁႆႈႁဵတ်းသူၼ်ႁဵတ်းၼႃး တႃႇပၢႆးႁဵတ်း တႃႇသွမ်ႈလုၵ်ႈသွမ်ႈၼႃးၼႆႉ တေပဵၼ်ၽူႈၼမ်ႇပၢတ်ႈ 2 တေလႆႈမႃးႁဵတ်းၼႆၶႃႈၼႃႇ။ ၼႃႇ ဢၼ်ၼႆႉ ၼမ်ႇပၢတ်ႈ 2 မႃး ၼႂ်းငၢၼ်းၼႆႉ တေမီးသင်ၶႃႈ၊ ငၢၼ်းၶျၢတ်ႈ ငၢၼ်းၵသဵတ်ႇၾႄႇ ယဝ်ႉၵေႃႈ လွႆၵထူင် လွႆလွႆၵထူင် လွႆလွႆၵထူင်။ ဢၼ်ၼႆႉ မိူၼ်ၸိူင်ႉဝႃႈ မိူင်းႁဝ်းၵေႃႈ တေမီးလွႆဢုပၶုတ်ႉ တိူင်ႇပၢင်ႇထိုင် ၵၢၼ်တိုဝ်းၼမ်ႉ ၵၢၼ်ယွၼ်းသူးတွင်း တေႃႇၼမ်ႉမႃး တေႃႇမႄႈၼမ်ႉမႃး တေႃႇၽြႃးမႄႈၶူင်ၶႃ ၽြႃးမႄႈသမုတ်ႇ ဢၼ်ၼၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းယုမ်ႇယမ် တႃႇပီႈၼွင်ႉထႆး ၶွင်တွၼ်ႈၶွင်ၽၢၵ်ႇ တႃႇပီႈၼွင်ႉဢၼ်ၶဝ် ပီႈၼွင်ႉၶဝ် ဢၼ်လႆႈလုၵ်ႉမိူင်းတႆးမႃးလႄႇ ပွၵ်ႈမိူဝ်း တေဢဝ်သင်မိူဝ်းတွၼ်ႈဢေႈၼႆ သမ်ႉတေၵႂႃႇသိုဝ်ႉၵၼ်လၢႆ ဢၼ်ႁၢင်ႈလီ ဢၼ်ၵႃႈၶၼ်မၼ်းဢမ်ႇသုင် ၼိုင်ႈ ႁႂ်ႈၵႂႃႇသိုဝ်ႉတီႈသူၼ်ၸတုၸၵ်ႉ ၶူဝ်းၶွင်ၵႃႈၶၼ်ယွမ်း ၵႃႈၶၼ်ထုၵ်ႇ ၵႃႈၶၼ်ပေႃး ပီႈၼွင်ႉတႆးၼိူဝ်ႁဝ်းႁွင်ႉဝႃႈ ၵႃႈၶၼ်မၼ်းပေႃးၼႃႇ သူၼ်ၸတုၸၵ်ႉ ယဝ်ႉၵေႃႈ ၶွင်ၵိၼ်ၶွင်တိုဝ်း ဢၼ်ၼႆႉၶႃႈ ဢၼ်ႁဝ်းၶႃႈယွၼ်းမႃး ဢုပ်ႇၶိူဝ်းမိူင်းၵွၵ်ႇ ႁႂ်ႈပီႈၼွင်ႉၶဝ်လႆႈႁူႉႁၼ်ၼႃႇ။ မိူင်းၵွၵ်ႇၼႆႉ မီးသင်ၶႃႈၼႃႇ မၼ်းမီးမၢႆမိူင်းၶႃႈ 02 ပိူၼ်ႈႁွင်ႉဝႃႈ ရႁတ်ႉထၢင်ၵႆ ႁၼ်မႃးၼႃႇ။ ၼမ်ႇပၢတ်ႈ 2 မႃး တူဝ်ႁၢင်ႈၵိုၵ်းမိူင်းၼႃႇ တူဝ်ႁၢင်ႈၵိုၵ်းမိူင်း ၼႂ်းမိူင်းၵွၵ်ႇၼႆႉ တေမီးသင်ၶႃႈ မီးၽြႃးဢိၼ်းၼႃႇ ၽြႃးဢိၼ်းၶီႇၸၢင်ႉၼႃႇ ဢေႇရဝၼ်းၼႆၶႃႈၼႃႇ တေတူဝ်ၶဵဝ်ၶဵဝ်ၶႃႈ ႁဝ်းၶႃႈတေဢဝ်ပၼ်တူၺ်းၼႆၶႃႈၼႃႇ။ ၼမ်ႇပၢတ်ႈ 3 မႃး ဢွင်ႈလႄႇ ဢၼ်ႁဝ်းၶႃႈလၢတ်ႈၵၼ်မိူဝ်ႈၵႆႈ ၽႂ်မႃးမိူင်းၵွၵ်ႇ တေလႆႈၵႂႃႇလႄႇတူၺ်း။